ၼင်ႈၽႃႇဝၼႃႇ 1 ၸူဝ်ႈမူင်းတဵမ် ၽႃႇသႃႇၶိုၼ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁႂ်ႈပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸင်ႇပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸင်ႇပဵၼ်ၼၼ်ႉလႆႈ တမ်ႇမႃႇပေႃးၼိပ်ႉပၢၼ်ႇ သဝႆႇသေ ႁႃႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ တမ်ႇမႃႇပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ ပေႃးသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢွၼ်တၢင်း ႁူလူငဝ်ႈမၼ်းၼၼ်ႉၼႆႉၵေႃႈ ႁဝ်းၼင်ႈၶႃၵႆၵုတ်ႈ ၶႃၶႂႃထပ်းတၢင်ၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈ ၶႃသၢႆႉထပ်းတၢင်ၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်းႁဝ်း၊ ယႃႇပေၶဵင်ႇပွၼ်ႉ ယႃႇပေယၢၼ်ပွၼ်ႉ၊ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၵူင် ယႃႇပေယၢၼ်။ ပေႃးဝႃႈမၼ်းၵူင်ယၢၼ်ယဝ်ႉၼႆ ၶႂ်ႈလပ်းၶႂ်ႈၼွၼ်း။ ထႃႈဝႃႈမၼ်းၶဵင်ႇပွၼ်ႉၼႆ သမ်ႉၶႂ်ႈႁွင်ႉၶႂ်ႈႁႆႈ။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ မၼ်းၵပ်းၵၢႆႇလူၺ်ႈ ၵၢၼ်ဢၼ်မေႃဝႆႉဝၢင်းတူဝ်ဝၢင်းၸႂ်ႁဝ်း။ ၶဵင်ႇပွၼ်ႉၵေႃႈဢမ်ႇလီ ယၢၼ်ပွၼ်ႉၵေႃႈဢမ်ႇလီၼႆႉ မၼ်းၵပ်းၵၢႆႇလူၺ်ႈ ဢၼ်ႁဝ်းၼင်ႈၼႆႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပၺ်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ပတိပတ်ႉၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၸႂ်ၼၼ်ႉၼႃႇ ပိုတ်ႇတႃၺၢၼ်ႇပၺ်ႇၺႃႇ ပိူၼ်ႈႁွင်ႉဝႃႈ တႃၸႂ်။ ပေႃးႁဝ်းလပ်းတႃပႆၵေႃႈ ႁဝ်းႁၼ်ၼႃႇ။ ပေႃးတႃၼိူဝ်ႉၼႆႉ မၼ်းႁၼ်ပႆၵူႈ 300,000 ပိူင်။ ပေႃးဝႃႈတႃၸႂ်ၼႆႉ မၼ်းတေၵိူတ်ႇၶိုၼ်ႈ ဢၼ်လႂ်ဢၼ်ၼိုင်ႈၼႆႉၵေႃႈ မၼ်းၵေႃႈႁၼ်။ ၸင်ႇဝႃႈ ပိုတ်ႇတႃၸႂ်ၼႆႉ ပိုတ်ႇတႃပၺ်ႇၺႃႇၼႃႇ။ ၽိၸႃရၼႃႇတူၺ်း တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼၼ်ႉ မီးသင်ၽွင်ႈ မီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်းၼၼ်ႉ ႁႂ်ႈႁဝ်းပေႃးမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ ယႃႇပေၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆထႅင်ႈ။ ၼင်ႇႁိုဝ်ႁဝ်းတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ် ၶတ်းၸႂ်ႁႃ။ ပေႃးႁႃယဝ်ႉၼႆၵေႃႈ ႁႂ်ႈမၼ်းႁၼ်၊ ပေႃးႁၼ်ယဝ်ႉၼႆၵေႃႈ တတ်း၊ ပေႃးတတ်းယဝ်ႉၵေႃႈ ထိုင်။ ၸင်ႇဝႃႈ ႁႃ ႁၼ် ယဝ်ႉၵေႃႈ တတ်းထိုင်ၼႆႉ။ ဢၼ်ႁဝ်းဝူၼ်ႉၶူၼ်ႉၶႆႈ ၼႂ်းတူဝ်ႁဝ်းလႄႈသင် တူဝ်ပိူၼ်ႈလႄႈသင်ၼၼ်ႉ ဢမ်ႇဝႃႈၵေႃႉလႂ် ဢမ်ႇဝႃႈၽႂ် ဢမ်ႇဝႃႈယႂ်ႇဝႃႈလဵၵ်ႉ ဢမ်ႇဝႃႈၵူၼ်းမီးၵူၼ်းၽၢၼ်ၵေႃႈ ဢမ်ႇပူၼ်ႉလႆႈတၢင်းထဝ်ႈ ဢမ်ႇပူၼ်ႉလႆႈတၢင်းပဵၼ် ပျႃႇထိလေႃးၵႃႇ ဢမ်ႇပူၼ်ႉလႆႈတၢင်းတၢႆ။ လႆႈထူပ်းၺႃးၵၼ်ၼႆၵေႃႈ ႁူႉဝႃႈမၼ်းတေလႆႈၽၢတ်ႇၵၼ်၊ ၽၢတ်ႇလိပ်းၵေႃႈ ႁူႉဝႃႈတေလႆႈၽၢတ်ႇတၢႆ။ ပေႃးၸၼၼ်ႉ သိင်ႇတီႈဢၼ်ႁဝ်း ပိၸႃႇရၼႃႇတူႇတူၺ်း ႁႂ်ႈမၼ်းပေႃးဢိမ်ႇၼၼ်ႉ လွင်ႈဢၼ်ႁဝ်းတေလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆ ထႅင်ႈၼၼ်ႉ ဢၼ်ၼႆႉႁွင်ႉဝႃႈ ၽယႃႇၺၢၼ်ႇၼေႃႈ။ ႁၼ်ၽေး ႁၼ်ၽယ ၼႂ်းဝတ်ႉတသူင်သၢၼ်ၼႆႉ မၼ်းတုၵ်ႉၶ ယႃႇပေႁူမ်ၸူမ်းၶႂ်ႈၵိူတ်ႇထႅင်ႈ၊ ယႃႇပေႁူမ်ၸူမ်းၶႂ်ႈထဝ်ႈထႅင်ႈ၊ ယႃႇပေႁူမ်ၸူမ်းၶႂ်ႈပဵၼ်ၽယႃႇထိလေႃးၵႃႉထႅင်ႈ၊ ယႃႇပေႁူမ်ၸူမ်းၶႂ်ႈတၢႆထႅင်ႈၼႆႉ။ ပေႃးတၢႆၵေႃႈ ႁႂ်ႈမၼ်းယဝ်ႉ၊ ယႃႇပေတၢႆထႅင်ႈဢိတ်းပွၵ်ႈ။ တၢႆယဝ်ႉၵေႃႈ ဢမ်ႇလူဝ်ႇၵိူတ်ႇၼၼ်ႉ၊ ပေႃးတၢႆယဝ်ႉ တိုၵ်ႉတေၵိူတ်ႇယူႇၵေႃႈ တေတုၵ်ႉၶယူႇၼၼ်ႉၼႃႇ။ ပေႃးၸၼၼ်ႉ ပဝ်ႉမၢႆဢၼ်သုင်သုတ်း ဢၼ်ႁဝ်းလႆႈမႃးၼင်ႈဝိပသ်သၼႃႇၼၼ်ႉၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈပိၵ်ႉဢပႃႇယၽုမ်ႇတင်းသီႇလႆႈ ႁွင်ႉဝႃႈ တုၵတိ ပုင်ႇတုၵတိသၼ်လိပၢတ်ႇ။ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ သတ်းသွင်တိၼ် သီႇတိၼ် သတ်းဢၼ်မီးလၢႆလၢႆတိၼ် သတ်းယူႇၼႂ်းလိၼ် သတ်းယူႇၼႂ်းၼမ်ႉ သတ်းယူႇၼႂ်းဢႃႇၵၢတ်ႇၵၢင်ႁၢဝ် ၸိူဝ်းၼၼ်ႉ ဢၼ်ၼၼ်ႉႁွင်ႉဝႃႈ သတ်းတိရိတ်ႉသၢၼ်ႇ။ ၽဵတ်ႇၼႆႉၵေႃႈ ၽဵတ်ႇဢၼ်ယူႇၸွမ်းဝတ်ႉၸွမ်းဝႃး မႃးယွၼ်းၵုသူဝ်ႇ ၶႂ်ႈလႆႈပုၼ် ၶႂ်ႈလႆႈၵုသူၼ်ၼၼ်ႉ မၼ်းမီးလၢႆၽဵတ်ႇလၢႆဢၼ်ၼၼ်ႉ ဢၼ်ပိူၼ်ႈႁွင်ႉ ၽီၽဵတ်ႇ ဢၼ်ဝႃႈၼၼ်ႉ ယူႇၸွမ်းပႃႇႁဵဝ်ႇၵေႃႈမီး ယူႇၸွမ်းတႃႈၸွမ်းတၢင်း ယူႇၸွမ်းဝတ်ႉၸွမ်းဝႃး ႁႃၵဵပ်းၵိၼ် ၼမ်ႉမုၵ်ႉၼမ်ႉလၢႆး ၸိူဝ်းၼၼ်ႉ တေၵိၼ်ၶဝ်ႈၵေႃႈ ဢမ်ႇၸၢင်ႈၵိၼ်ၼႃႇ။ တွင်ႉ ၽဵတ်ႇမၢင်ၵေႃႉၼၼ်ႉ ၽဵတ်ႇမၢင်တူဝ်ၼၼ်ႉ တွင်ႉပေႃးယႂ်ႇမိူၼ် ယေးၶဝ်ႈဢႃႈ သွပ်းၼႆႉ သမ်ႉတၼ်းႁူၶဵမ်ဢႃႈ ဢၼ်တီႈလွင်ႈပႆတီႈၵၢၼ်ၶေႃးၼၼ်ႉၼႃႇ တၼ်းႁူၶဵမ်ဢႃႈ မၼ်းယူႇလၢႆလႄႈ မၼ်းၸၢင်ႈၵိၼ်ၶဝ်ႈ ႁႃၵဵပ်းၵိၼ်ၶီႈတိူဝ်ႇၼမ်ႉလၢႆး ႁႃၵဵပ်းၵိၼ်ၼမ်ႉၶီႈၼမ်ႉယဵဝ်ႈ ၽဵတ်ႇမဵဝ်းၼၼ်ႉ ပိူၼ်ႈႁွင်ႉဝႃႈ ၽဵတ်ႇၵေႃႈ မၼ်းမီးလၢႆၸိူဝ်ႉလၢႆလွင်ႈဢႃႈ မီးဢၼ်ႁူဝ်ပႃႇႁူဝ်ႁဵင်မၼ်းမိူၼ်ၵဝ်ႇ။ ဢၼ်ၼၼ်ႉသွင်ဝႃႈ ဢသုရၵၢႆၼၼ်ႉ မၼ်းပဵၼ်ပိၼ်ႈၽွၼ်းၼၼ်ႉၼႃႇ ႁဵတ်းလီၽွင်ႈ ႁဵတ်းႁၢႆႉၽွင်ႈ လေႃးလႄးသုၼ်သၢၼ်ၵၼ်ၼႃႇ ၵုသူဝ်ႇၵေႃႈႁဵတ်း ဢၵုသူၼ်ၵေႃႈႁဵတ်း။ ဢၼ်ၼႆႉ မၼ်းႁဵတ်းလေႃးလႄးသုၼ်သၢၼ်ၵၼ်ၼၼ်ႉ။ ပေႃးပၢႆၶမ်ႈၵၢင်ၶမ်ႈမႃး မႃးဢဝ်သိၼ်ဢဝ်ထမ်း၊ ပေႃးၵၢင်ဝၼ်းမႃး သမ်ႉလူဝ်ႇပႆႁႃ ႁႅမ်မူ ႁႅမ်ဝူဝ်း ႁႅမ်ၵႂၢႆး ႁႃလဵင်ႉပဵၼ် ႁႃလဵင်ႉဢသၢၵ်ႈၸီးဝိတ်ႉၼၼ်ႉ။ ဢၼ်ၼၼ်ႉ ပေႃးပဵၼ်ၸိူင်ႉၼၼ်မႃးၼႆႉ ဢၼ်ၼၼ်ႉႁွင်ႉဝႃႈ သုၼ်သၢၼ် လေႃးလႄးၵၼ်ၼၼ်ႉၼႃႇ။ မိူဝ်ႈႁဝ်းႁဵတ်းၵႃႈတမ်းပုၼ်ၼၼ်ႉၼႆႉၵေႃႈ ဢၼ်လီၵေႃႈႁဵတ်း ဢၼ်ဝၢပ်ႇၵေႃႈႁဵတ်း ႁဵတ်းလေႃးလႄးသုၼ်သၢၼ်ၵၼ်ၼၼ်ႉ။ ပေႃးလိူၼ် ပေႃးၵၢင်ၶမ်ႈမႃး သမ်ႉပဵၼ်တေႇဝပုတ်ႉတေႇဝတႃႇၵေႃႈ ပိူဝ်ႈလႆႈႁဵတ်း ၵုသလပုၼ်ဝႆႉၽွင်ႈလႄႈ ထိုင်ၵၢင်ၼႂ်ၸဝ်ႉ ၵၢင်ဝၼ်းမႃးၼႆႉ သမ်ႉပႆပဵၼ်ဢသုရၵၢႆ ဢိုပ်းယၢပ်ႇ လႄႈသင်ၼႆႉ ထုၵ်ႇ ဢၵုသူၼ် ထုၵ်ႇမီးၶွၼ်ႈ ယႂ်ႇၶွၼ်ႈလူင်ၼႆသင် ၼုင်ႈၶူဝ်းလႅင်ၼႆလႄႈ ဢဝ်မႆႉထုပ်ႉႁႃႉ ဢဝ်ၶွၼ်ႈပေႃႉႁႃႉ မၢင်ပွၵ်ႈၵေႃႈ သမ်ႉမႃၶွပ်ႇႁႃႉ ၸိူင်ႉၼႆ မၼ်းမီးလၢႆသမ်ႉၸႅၼ်ႇပိူင်။ ဢသုရၵၢႆၼၼ်ႉ ပိၼ်ႈၽွၼ်းဝႆႉ။ ဢၼ်ၼႆႉ ၼႃႇရၢႆးၼႆႉၼႃႇ မိူၼ်မီးလၢႆမေႃႈလၢႆၶုမ်ၼေႃႈ။ မႁႃႇဢဝေႇၸီႇ ၸိူင်ႉၼႆ ၼႃႇရၢႆး လၢႆမေႃႈလၢႆၶုမ် လၢႆၼၼ်ႉ ႁဝ်းၵေႃႈႁၼ်ယူႇ တီႈဝတ်ႉတီႈဝႃးၼၼ်ႉ။ ၵွပ်ႈပိူဝ်ႈဢၼ်ၼႆႉ မၼ်းပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းတႄႉတႄႉဝႃႈ ၼႂ်းဢပႃႇယၽုမ်ႇတင်းသီႇၼႆႉ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ မၼ်းမႃးၸူဝ်ႈၵႅပ်ႉၸူဝ်ႈၵမ်း မႃးၸူဝ်ႈၶၢဝ်းၵူၺ်းဝႃႈ။ မၼ်းမီးသုၼ်ႇလႆႈသုၼ်ႇပဵၼ် မၼ်းမီးၽွၼ်းတႃႇတေလႆႈဝႃႈ ႁဝ်းတေႁဵတ်းသင်ၵေႃႈ ႁဝ်းလူဝ်ႇယိမ်ႁဵတ်းဝႆးဝႆးဝႃႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ။ ပေႃးဝႃႈႁဝ်းတၢႆၸၢၵ်ႇပဵၼ်ၵူၼ်းပႆလႅဝ်ၵေႃႈ ဢမ်ႇမီးဢူဝ်းၵၢတ်ႇဢႃႈ တေႁဵတ်းၵုသူဝ်ႇတၢင်းလီၼၼ်ႉ။ ပိူၼ်ႈႁႂ်ႈဢူဝ်းၵၢတ်ႇႁဝ်းဝႃႈၼႆ ႁဝ်းၵိူတ်ႇမႃးပဵၼ်ၵူၼ်း။ ပေႃးလေႃးၽ တေႃးသ မေႃးႁ မႃႇၼ ၼမ်းၼႃႈ ႁဵတ်းၵၢၼ်ၼႆႉ မၼ်းတေတူၵ်းပႆ ဢပႃႇယၽုမ်ႇတင်းသီႇဝႃႈ။ ဢၼ်ၼႆႉ သဵၼ်ႈတၢင်းၼိုင်ႈ။ သဵၼ်ႈတၢင်းထီႉသွင်ၼႆႉ ပေႃးႁဝ်းဢဝ်တႃႇၼ သီႇလ ၼမ်းၼႃႈၼႆႉ ႁဝ်းတေပဵၼ်မၼုတ်ႉသလႄႈ ပဵၼ်တေႇဝတႃႇဝႃႈ။ မၢင်ၵေႃႉ ပေႃးႁဵတ်းတႄႉတႄႉ ၸၢင်ႈတႄႉတႄႉၼႆၵေႃႈ ၸင်ႇထိုင်လႆႈၼႂ်းမိူင်းသဝၼ်ဝႃႈ။ ပေႃးဢဝ်တႃႇၼ ဢဝ်သမႃႇထိ သမႃႇထိသိၼ်ၼၼ်ႉ ၼမ်ၼႃႇၼႆႉ သမ်ႉပႆၵိူတ်ႇပဵၼ်ရူႇပၽြူမ်ႇဝႃႈ။ ပေႃးဢဝ်သတိသမႃႇထိၼမ်ၼႃႇၼႆႉ သမ်ႉပႆၵိူတ်ႇပဵၼ်ဢရူႇပၽြူမ်ႇဝႃႈ။ သဵၼ်ႈတၢင်းၼႆႉ တင်းသဵင်ႈၼႆႉ မၼ်းမီးယူႇ ၼိုင်ႈ သဵၼ်ႈတၢင်းပႆဢပႃႇယၽုမ်ႇတင်းသီႇ၊ သွင်ၼႆႉ သဵၼ်ႈတၢင်းပႆမိူင်းမၼုတ်ႉသႃႇလႄႈမိူင်းသဝၼ်၊ သၢမ်ၼႆႉ သဵၼ်ႈတၢင်းပႆရူႇပၽြူမ်ႇ၊ သီႇ သဵၼ်ႈတၢင်းပႆဢရူႇပၽြူမ်ႇ၊ ႁႃႈ သဵၼ်ႈတၢင်းပႆၼိပ်ႉပၢၼ်ႇဝႃႈ။ ၼႂ်းသဵၼ်ႈတၢင်းႁႃႈသဵၼ်ႈၼၼ်ႉ ၼႂ်းပႆသဵၼ်ႈတၢင်းဢပႃႇယၽုမ်ႇတင်းသီႇ မၼုတ်ႉသႃႇ မိူင်းသဝၼ် မိူင်းရူႇပၽြူမ်ႇ ဢရူႇပၽြူမ်ႇၼႆႉ မၼ်းပဵၼ်သဵၼ်ႈတၢင်းၵဝ်ႇႁဝ်း ႁဝ်းယၢမ်ႈပႆမႃးသေႇသေႇ ပဵၼ်တီႈဢၼ်ယူႇတီႈသဝ်းႁဝ်း။ ၵူၺ်းၵႃႈ ဝၢၼ်ႈၵိူတ်ႇမိူင်းၼွၼ်းႁဝ်းတႄႉတႄႉၼႆႉ မၼ်းပဵၼ်ဢပႃႇယၽုမ်ႇတင်းသီႇ။ လိူဝ်သေၼၼ်ႉၼႆႉ မိူၼ်ႁဝ်းပႆၼွၼ်းႁေႃတႄႇလူင်းႁႅမ်းၼၼ်ႉ ႁဝ်းၵိူတ်ႇပဵၼ် ပႆၵိူတ်ႇမိူင်းသဝၼ်ၼႆႉၵေႃႈ ႁဝ်းပႆၼွၼ်းလူင်းႁႅမ်း ပေႃးငိုၼ်းသဵင်ႈၵေႃႈ တေလႆႈပွၵ်ႈႁိူၼ်းၶိုၼ်းၼေႃႈ။ ပႆမိူင်းရူႇပၽြူမ်ႇ ဢရူႇပၽြူမ်ႇၼၼ်ႉၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးငိုၼ်းသဵင်ႈၵေႃႈ တေလႆႈပွၵ်ႈႁိူၼ်းၶိုၼ်းၼေႃႈ။ သဵၼ်ႈတၢင်းၼၼ်ႉ မၼ်းပဵၼ်သဵၼ်ႈတၢင်းၶွင်သတ်ႉတဝႃႇဝႃႈ၊ ပဵၼ်သဵၼ်ႈတၢင်းၶွင်ပုထုၸၼ။ သတ်ႉတဝႃႇၼၼ်ႉၼႃႇ ၵူၼ်းၵေႃႈပဵၼ်သတ်ႉတဝႃႇ၊ တေႇဝပုတ်ႉတေႇဝတႃႇၼႆႉၵေႃႈပဵၼ်သတ်ႉတဝႃႇ၊ ရူႇပၽြူမ်ႇ ဢရူႇပၽြူမ်ႇၼႆႉၵေႃႈပဵၼ်သတ်ႉတဝႃႇ၊ ဢပႃႇယၽုမ်ႇတင်းသီႇၼႆႉၵေႃႈပဵၼ်သတ်ႉတဝႃႇ။ သတ်ႉတဝႃႇၼႆႉမီးၸဵတ်းဝႃႈ၊ သတ်ႉတႃႇဢၼ်ဝႃႈၼႆႉမီးၸဵတ်း။ ၸဵတ်းၼႆႉပဵၼ်ၸိုဝ်ႈ တုၵတိၽုမ်ႇ တုၵတိၽုမ်ႇသီႇဝႃႈ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ သတ်းတိရိတ်ႉသၢၼ်ႇ ၽဵတ်ႇ ဢသုရၵၢႆ ၼႃႇရၢႆးၼႆႉ ႁွင်ႉဝႃႈသီႇဝႃႈ။ ဢၼ်ၼႆႉႁွင်ႉဝႃႈပဵၼ်တုၵတိၽုမ်ႇဝႃႈၼၼ်။ သုၵတိၽုမ်ႇသွင်ၼႆႉ ၼႂ်းမိူင်းၶူင်းၵၢင်ၼိုင်ႈ ယဝ်ႉၵေႃႈ မိူင်းသဝၼ်ၸၼ်ႉၽႃႉႁူၵ်း ၼႆႉႁွင်ႉဝႃႈ သုၵတိသွင်ဝႃႈ။ ဢတုၵ်ႉၶမသုၶပုင်ႇၼၼ်ႉ ႁွင်ႉဝႃႈ ၸၼ်ႉရူႇပ ဢရူႇပသၢင်ၼၼ်ႉ ဢဝ်တင်ႈတႄႇ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၶိုၼ်ႈၵႂႃႇ ရူႇပၽြူမ်ႇ ဢရူႇပၽြူမ်ႇ ၼေသၺ်ႇၺႃႇ ၼသၺ်ႇၺႃႇယတၼ တေႃႇထိုင်ၽီၽြူမ်ႇၼၼ်ႉ မီးဢႃႇယုယူႇ 84,000 ၵမ်ႇၽႃႇ 84,000 ၵပ်းၼၼ်ႉ ဢၼ်တီႈပဵၼ် ၸဝ်ႈလိုဝ်ႇသီႇ တေႇဝိရႃႉၼၼ်ႉ ဢၼ်ၼၼ်ႉ ပႆယူႇတီႈၼၼ်ႈ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းၸဵတ်းတီႈ ၶွင်သတ်ႉတဝႃႇဝႃႈ ၶွင်သတ်းလူၵ်ႈဝႃႈ။ မၼ်းၸႂ်ႈဝႃႈ သွင်တိၼ်သီႇတိၼ် ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်းၼႆႉ ပဵၼ်သတ်း မၼ်းၸႂ်ႈ။ သတ်ႉတဝႃႇၼႆႉ ၵူၼ်းၵေႃႈပႃး တူဝ်မီးရုပ်ႈၼၢမ်းၶၼ်ႇထႃႇတင်းသဵင်ႈၼႆႉ ပဵၼ်တူဝ်သတ်ႉတဝႃႇတင်းသဵင်ႈ။ ဢၼ်ၼၼ်ႉႁွင်ႉဝႃႈ သတ်ႉတဝႃႇတၢင်းၼွၵ်ႈ။ တႄႉၼႆႉ သတ်ႉတဝႃႇတၢင်းၼႂ်းၼႆႉ ပဵၼ်ၸိူင်ႉႁိုဝ် ဢၼ်ယူႇၼႂ်းတူဝ်ႁဝ်းၵေႃႈ ထၢတ်ႈလိၼ်ၼမ်ႉလူမ်းၾႆးဝႃႈ။ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼၼ်ႉ ပဵၼ်ထၢတ်ႈလူမ်း၊ ဢၼ်ၼၵ်းၶႅင်ဢွၼ်ႇဝဝ်းၼၼ်ႉ ပဵၼ်ထၢတ်ႈလိၼ်၊ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်း ဢၼ်ၸုတ်ႇ ဢၼ်ၸပ်းယၢႆႈၸိုမ်းယွတ်ႈ ၵိူတ်ႇလပ်းၼၼ်ႉ ပဵၼ်ထၢတ်ႈၼမ်ႉ။ ဢၼ်ၼႆႉႁွင်ႉဝႃႈ ထၢတ်ႈတင်းသီႇ။ ၵႃႈၼႆႉ ႁႃႈမႃးၼႆႉ သမ်ႉမီးသုၶဝႃႈ၊ ႁူၵ်းမႃး သမ်ႉမီးတုၵ်ႉၶဝႃႈ။ သုၶၼၼ်ႉ ႁွင်ႉဝႃႈ သေႃးမၼသဝေႇတၼႃႇဝႃႈ၊ တေႃးမၼသဝေႇတၼႃႇဝႃႈ။ ဢၼ်ၼႆႉ ပေႃးမႃးပွင်ႇဝႃႈ မီးယူႇႁူၵ်းဝႃႈ၊ သမ်ႉမီးၸႂ်ဝႃႈ ပဵၼ်ၸဵတ်းဝႃႈ။ ဢၼ်ၼႆႉ တူဝ်သတ်းသွင်တိၼ်သီႇတိၼ် ဢၼ်ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်းၵေႃႈ မီးမူတ်းဢႃႈ။ မီးထၢတ်ႈလိၼ်ၼမ်ႉလူမ်းၾႆးမိူၼ်ၵၼ်၊ မီးသုၵ်းမီးတုၵ်ႉၶမိူၼ်ၵၼ်၊ ႁၵ်ႉတူဝ်ၵူဝ်တၢႆမိူၼ်ၵၼ်၊ မီးၸဵတ်း။ ၵူၺ်းၵႃႈ ၶဝ်ဢမ်ႇမီးပၺ်ႇၺႃႇ။ ၵူၼ်းႁဝ်းၵေႃႈ ပဵၼ်ၸိူင်ႉၼၼ်ၼႃႇ၊ ပေႃးဝႃႈ မၼ်းမီးပၺ်ႇၺႃႇၼႆၵေႃႈ မၼ်းပိူင်ႈဢၼ်သတ်းသွင်တိၼ်သီႇတိၼ်ၼႃႇ၊ မၼ်းၵေႃႈမိူၼ်ၵၼ်ၵႄႈ။ တေႇဝပုတ်ႉတေႇဝတႃႇ ရူႇပၽြူမ်ႇ ဢရူႇပၽြူမ်ႇၵေႃႈ မိူၼ်ၸိူင်ႉၼၼ်ၼႃႇ၊ ပေႃးဝႃႈ မၼ်းမီးပၺ်ႇၺႃႇၼႆၵေႃႈ မၼ်းၵေႃႈပဵၼ်သတ်ႉတဝႃႇၼၼ်ႉ၊ မၼ်းၵေႃႈဢမ်ႇပိူင်ႈၵၼ်ဝႃႈ။ ပေႃးဝႃႈ မၼ်းမီးပၺ်ႇၺႃႇၼႆ ၸင်ႇတေႁွင်ႉဝႃႈ ပဵၼ်မၼုသ်ႉသ ပဵၼ်ၸဝ်ႈပုတ်ႉထသႃႇသၼႃႇၼၼ်ႉ သဵၼ်ႈတၢင်းတႃႇတေ တင်းသဵၼ်ႈၼိုင်ႈၼၼ်ႉ မိူဝ်ႈၸဝ်ႈဝႃႈပႆသီႇသဵၼ်ႈ သဵၼ်ႈတၢင်းသူၼ်ထူၼ်ႈႁႃႈၼၼ်ႉ ပဵၼ်သဵၼ်ႈတၢင်းတႃႇတေပဵၼ်ၽြႃးဢရိယပုၵ်ႉၵလဝႃႈ။ တႃႇတေပဵၼ်ၽြႃးဢရိယပုၵ်ႉၵလၼၼ်ႉ တေလႆႈႁဵတ်းၸိူင်ႉၼႆ တေလႆႈဢဝ်ပၺ်ႇၺႃႇၼမ်းၼႃႈ။ ပေႃးဢဝ်ပၺ်ႇၺႃႇၼမ်းၼႃႈၼႆ လႆႈမၵ်ႉလႆႈၽွၼ်းမႃး။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းၽိၸႃႇရၼႃႇၸွပ်ႇ။ ႁၼ်ၸွပ်ႇၸိုင် ႁၼ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢမ်ႇဝႃႈတူဝ်ၵေႃႈယဝ်ႉ၊ ဢမ်ႇဝႃႈၸႂ်ၵေႃႈယဝ်ႉ၊ ဢမ်ႇဝႃႈၸဵပ်းၵေႃႈယဝ်ႉ၊ ၶၼ်ႇထႃႇတင်းႁႃႈၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ မၼ်းပဵၼ်တီႈဢၼ်ႁဝ်းပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ၼႆႉ သမ်ႇမႃႇတိတ်ႉထိၼႆႉ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပၼႆႉ တၢင်းၽိၸႃႇရၼႃႇၸွပ်ႇ။ ပေႃးမၼ်းႁိုဝ်ၼိုင် ႁိုဝ်ၽိုၼ်ႉ ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်ယၢႆႈ ႁိုဝ်ပိုတ်ႇတႃ မိုၼ်းတႃ ႁိုဝ်မွင်းၶိင်ႇ မွင်းၶၢဝ်း မွင်းယၢမ်းၼႆၵေႃႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ သမ်ႇမႃႇသင်ႇၵပ်ႉပဝႃႈ ဢဝ်ပၺ်ႇၺႃႇၼမ်းၼႃႈဝႃႈ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝၼၼ်ႉ ဢၼ်ၼႆႉပဵၼ်သိၼ်ဝႃႈ။ သမ်ႇမႃႇဝႃႇၸႃႇ ႁႂ်ႈထိင်းၵႂၢမ်းဢူႈ ၵႂၢမ်းလၢတ်ႈ ၵႂၢမ်းၸႃဝႃႈ။ ယႃႇပေဝႃႈၵႂၢမ်းပႅတ်ႉၵႂၢမ်းလႅၼ် ယႃႇပေဝႃႈၵႂၢမ်းၶႃႉၶၢႆ ယႃႇပေဝႃႈၵႂၢမ်းႁၢႆႉၵႂၢမ်းၸၢမ်း ယႃႇပေဝႃႈၵႂၢမ်းမီးၼမ်ႉမီးတူဝ်။ ဢၼ်ၼႆႉႁွင်ႉဝႃႈ သမ်ႇမႃႇဝႃႇၸႃႇ။ သမ်ႇမႃႇၵမ်ႇမၼ်ႇတႃႇၼႆႉ ၵၢၼ်တီႈဢၼ်ႁဝ်းႁဵတ်းယူႇၼၼ်ႉ ႁႂ်ႈႁဵတ်းႁႂ်ႈလွတ်ႈ တွင်ႈတၢင်းဢၵုသူၼ်တင်းသဵင်ႈဝႃႈ။ ယႃႇပေႁဵတ်းၵၢၼ်ၽိတ်းၼၼ်ႉၼႃႇ။ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသူပ်းၼၼ်ႉၵေႃႈ ယႃႇပေဢဝ်ဢသၢၵ်ႈသၢႆၸႂ် ယႃႇပေပႆၼိပ်ႇၸၢၵ်ႈပိူၼ်ႈ ယႃႇပေႁႂ်ႈပိူၼ်ႈလႆႈလူႉလႆႈတၢႆယွၼ်ႉႁဝ်း ဢဝ်မၼ်းမီးဝႃႈ။ ဢၼ်ၼႆႉႁွင်ႉဝႃႈသိၼ်ဝႃႈ။ သမႃႇထိၼၼ်ႉ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ သတိၸွပ်ႇ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၸွပ်ႇ၊ သမ်ႇမႃႇဝႃႇယႃႇမၼႆႉ ၵႂၢမ်းပဵၼ်ၸွပ်ႇၼႆႉ ပဵၼ်ၸိူင်ႉၼႆ။ မိူၼ်ႁဝ်းၼင်ႈဢႃးထုတ်ႉ ၼင်ႈၽႃႇဝၼႃႇၼႆႉ ၼႆႉၵေႃႈ ပေႃးဝႃႈမၼ်းထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆႉၵေႃႈ ႁဝ်းၵေႃႈတေဢမ်ႇလုၵ်ႉ ဢမ်ႇၶၢႆႉ ဢမ်ႇပၢႆႈ ဢမ်ႇလုၵ်ႉၼီ တေၼင်ႈယူႇၸိူင်ႉၼႆ ပဵၼ်ၸိူင်ႉၵေႃႈယဝ်ႉ ဢၼ်ႁဝ်းယၢမ်ႈၼင်ႈမႃး တီႈပွၵ်ႈၼၼ်ႉ ပဵၼ်ၸိူင်ႉၵေႃႈ ႁဝ်းယႃႇပေလုၵ်ႉၼၼ်ႉ။ ၼႂ်းၶၢဝ်းယၢမ်းဝေႇလႃႇ 2 ၸူဝ်ႈမူင်းၼႆႉ ဢၼ်ၼႆႉႁွင်ႉဝႃႈ သမ်ႇမႃႇဝႃႇယႃႇမဝႃႈ။ သမ်ႇမႃႇသတိ ယႃႇပေၵုမ်ႇၵႂႃႇၸႂ်ၼႆႉ ပိဝ်ပႆတၢင်းၼႆႉ ပိဝ်ပႆတၢင်းၼႃႈ ဝွၼ်ႇပႆတၢင်းၼႆႉ ဝွၼ်ႇပႆတၢင်းၼႃႈ ဢမ်ႇမီးၶွပ်ႇမီးလႅၼ်။ ဢၼ်ၼၼ်ႉ မၼ်းမီးသတိဢၼ်ၼၼ်ႉ ဢၼ်ႁဝ်းႁဵတ်းၵၢၼ်သင်ယူႇၵေႃႈ ဢမ်ႇၶဝ်ႈၸႂ် သမ်ႉပႆဝူၼ်ႉတီႈဢၼ်မၼ်းႁဵတ်း ပႆဝူၼ်ႉလွင်ႈတႂ်ႈလွင်ႈၼိူဝ် ပႆၸဵၼ်ၸႃးတၢင်းၼႆႉတၢင်းၼႃႈယူႇ။ ႁဝ်းပေႃးဢမ်ႇတိုၼ်ႇ ပေႃးဢမ်ႇႁူႉတူဝ် ဝႃႈမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်သင်ယူႇ။ ႁဝ်းႁဵတ်းၵၢၼ်ဝိပသ်သၼႃႇၼၼ်ႉၼႆႉၵေႃႈ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း။ ႁဝ်းဢမ်ႇၸၢင်ႈပႆၸီႉသင်လႆႈၼႆႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းၼႆလႄႈ ဝၢင်းပဵၼ်ဢၼတ်ႉတလႄႈ။ ဢေႃႈ မိူဝ်ႈလဵဝ်ၼႆႉ ၵဝ်တိုၵ်ႉႁဵတ်းတြႃးလူးၼႆႉ ၵဝ်တေပႆဝူၼ်ႉသင်လွင်ႈၵႃႉလွင်ႈၶၢႆ ၵဝ်တေပႆဝူၼ်ႉသင်လွင်ႈလုၵ်ႈလွင်ႈလၢင်း ၵဝ်တေပႆဝူၼ်ႉသင်လွင်ႈၽူဝ်လွင်ႈမေး ၵဝ်တေပႆဝူၼ်ႉသင်လွင်ႈႁေႃလွင်ႈႁိူၼ်းၼႆႉ မီးဢထိပ်ႉပႄႇသင်လူး မီးၽယူဝ်ႇၸၼသင်လူး။ ဢၼ်ၼႆႉ ႁႂ်ႈလႆႈပဵၼ်သမ်ႇမႃႇသတိၼၼ်ႉ။ သမ်ႇမႃႇသမႃႇထိၼၼ်ႉၵေႃႈ ပေႃးႁဝ်းၼင်ႈပႆလႅဝ်ၵေႃႈ ႁဝ်းယႃႇပေသၼ်ႇတၢင်းသၢႆႉ သၼ်ႇတၢင်းၶႂႃ ႁဝ်းတေပေၶွၼ်ႈပႆၶွၼ်ႈမႃး ယႃႇပေဝိတ်းသၢႆႉဝိတ်းၶႂႃ ယႃႇပေၵူမ်ႈၼႃႈၵူမ်ႈလင် မၼ်းၼိုင်ၵႂႃႇၵေႃႈၸဵပ်းယူႇဢႃႉ မၼ်းမီးဢထိပ်ႉပႄႇသင် မီးၽယူဝ်ႇၸၼသင် တႃႇယူႇၼိမ်ၼိမ်ၵေႃႈ ၸဵပ်းမၼ်းတေႁၢႆပႆ တုၵ်ႉၶမၼ်းတေႁၢႆပႆ။ ႁဝ်းၶႂ်ႈၼိုင်ၵႂႃႇၼိုင် ၽိုၼ်ႉၵႂႃႇၽိုၼ်ႉၵေႃႈ မၼ်းပေႃးလႆႈၸဵပ်းၼၼ်ႉ မၼ်းတိုၼ်းၸဵပ်းဢဝ်တိၵ်းတိၵ်းၼၼ်ႉၼႃႇ။ ယိင်ႈၼိုင်ယိင်ႈၸဵပ်း မၼ်းပဵၼ်ဝႃႈၼၼ်ၼႃႇ။ ယိင်ႈတႅၼ်းယိင်ႈႁုတ်ႈၼၼ်ႉၼႃႇ။ ဢၼ်ၼႆႉတင်ႈမၼ်ႈဝႆႉဝႃႈ မိူၼ်ႁဝ်းတေပွၵ်ႈသဝ်ႁိူၼ်းၼၼ်ႉ ႁဝ်းယင်းတင်ႈမၼ်ႈမိူၼ်သဝ်ဝိႁၢၼ်ၼၼ်ႉ။ ပိူၼ်ႈၵေႃႈၶႂ်ႈမၼ်ႈမၼ်ႈ ပဵၼ်သိပ်းသိပ်းပီ ပဵၼ်ပၢၵ်ႇပၢၵ်ႇပီ ပိူၼ်ႈၵေႃႈႁဵတ်းဝႆႉလီလီ။ ဢၼ်ၼႆႉယင်းမီးၸႂ် မိူၼ်မၢၵ်ႇၽိၵ်ႉမၢၵ်ႇၶိူဝ်ၼၼ်ႉၵေႃႈ မိူၼ်ၵၼ်ၼႃႇ။ ပေႃးမၼ်းၵွၼ်ႈၶိုၼ်ႈမႃးၼႆၵေႃႈ ႁဝ်းတေလႆႈဢဝ်မႆႉပႆပၵ်းဢႃႉ ၼင်ႇႁိုဝ်မၼ်းတေဢမ်ႇႁၵ်း။ ပေႃးလူမ်းပတ်ႉမႃး မၼ်းတေဢမ်ႇႁၵ်းၼၼ်ႉ။ ဢၼ်ၼႆႉ ႁဝ်းသမ်ႉပဵၼ်ၶွၼ်ႈတင်းၵွၼ်ႈၼႆႉ သမ်ႉၶွၼ်ႈပႆၶွၼ်ႈမႃး မၼ်းတေၵၢၼ်ႉတွၼ်ႈမၢၵ်ႇၽိၵ်ႉမၢၵ်ႇၶိူဝ်ပႅတ်ႈဢႃႈ။ ပေႃးၸိူင်ႉၼၼ် မၼ်းဢမ်ႇၸႂ်ႈဝႃႈယူႇပဵၼ်ဝၼ်းပဵၼ် ဢမ်ႇၸႂ်ႈဝႃႈၼင်ႈပဵၼ်ဝၼ်း ၼင်ႈပဵၼ်ပၢတ်ႈ ၼင်ႈပဵၼ်လိူၼ်ၵေႃႈ ဢမ်ႇၸႂ်ႈ ၼင်ႈ ၼႂ်းရယဝေႇလႃႇ 2 ၸူဝ်ႈမူင်းၵၼ်။ ဢၼ်ၼႆႉ ႁႂ်ႈလႆႈမီး သမ်ႇမႃႇသမႃႇထိၼႆႉ ပွင်ႇဝႃႈ ၵႂၢမ်းတင်ႈမၼ်ႈၸွပ်ႇ သမႃႇထိၸွပ်ႇၼၼ်ႉ။ ပေႃးပွင်ႇႁႂ်ႈၶဝ်ႈၸႂ်ၼႆႉ ၶွင်ဝႃႈ ၵၢၼ်တင်ႈမၼ်ႈၸွပ်ႇဢႃႈ။ ဢၼ်ၼႆႉ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇၽၵ်းၵၢၼ်။ ပေႃးယၢင်ႈၸွမ်း ဢရိယမၵ်ႉၵ ပႅတ်ႇၽၵ်းၵၢၼ် မၼ်းၽိတ်းပိူင်ႈတီႈၼႆႈယဝ်ႉၼႆႉ။ ဢၼ်ဝႃႈ မၵ်ႉတြႃး ၽူဝ်ႇတြႃး ဢဝ်တင်ႈတႄႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ်၊ သတၵႃႇမိမၵ်ႉ သတၵႃႇမိၽူၼ်၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူၼ်၊ ဢရႁတ်ႉတမၵ်ႉ ဢရႁတ်ႉတၽူၼ်ၼႆႉ မၼ်းတိုၼ်းလႆႈ ဝၼ်းၼိုင်ႈၵေႃႈဝၼ်းၼိုင်ႈ တိုၼ်းတေလႆႈထူပ်းလႆႈၺႃးဝႃႈ။ ဢၼ်ၼႆႉ ၸင်ႇဝႃႈ ဢၼ်ႁဝ်းမႃးၼင်ႈတြႃးၼၼ်ႉ ပိူင်လူင်မၼ်းတႄႉ ဢယေးယႂ်ႇမၼ်းတႄႉၵေႃႈ ႁႃႁႂ်ႈမၼ်းႁၼ်ၼၼ်ႉၼႃႇ။ ႁႃသင် ႁႃၼႂ်းတူဝ်ၼႂ်းၸႂ်ႁဝ်း တီႈဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းမႃးၸိူင်ႉႁိုဝ် ပဵၼ်ၸိူင်ႉႁိုဝ် ပေႃးႁဝ်းႁႃ မၼ်းတိုၼ်းႁၼ်ၼႃႇ။ ပေႃးဢမ်ႇႁႃတႄႉ ႁူႉဢမ်ႇႁၼ်။ ပွင်ႇဝႃႈ ႁဝ်းမႃးၼင်ႈတြႃးထုၵ်ႇၼႆႉၵေႃႈ ပိူဝ်ႈႁဝ်းမႃးႁႃၼၼ်ႉၼႃႇ။ ႁႃႁႂ်ႈႁၼ်သင် ႁႂ်ႈႁၼ် သၸ်ႉၸထမ်းတင်းသီႇဝႃႈ။ ၼိုင်ႈ တုၵ်ႉၶသၸ်ႉၸဝႃႈ။ မိူဝ်ႈမၼ်းပႆႇၸဵပ်းပႆႇသင်ၼႆႉၵေႃႈ မၼ်းမီးတုၵ်ႉၶတၢင်းၼွၵ်ႈလႄႈတၢင်းၼႂ်း မီးသွင်တိူဝ်ႉ မီးသွင်ၽၵၢၼ်ၼႃႇ။ ဢရိယသၸ်ႉၸထမ်းတင်းသီႇၼႃႇ။ တုၵ်ႉၶသၸ်ႉၸၼႆႉၼႃႇ ပေႃးဢဝ်တၢင်းၼွၵ်ႈဝႃႈၼႆၵေႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပယႃႇထိပိတုၵ်ႉၶ မရၼႃႇပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ၼၼ်ႉမၼ်းပဵၼ်တုၵ်ႉၶတၢင်းၼွၵ်ႈ။ ပုတ်ႉထၸဝ်ႈဝႃႈ ၵၢၼ်တီႈႁဝ်းၵိူတ်ႇမႃးၼႆႉၵေႃႈပဵၼ်တုၵ်ႉၶ။ ဢမ်ႇၸႂ်ႈဝၼ်းသွင်ဝၼ်း လူဝ်ႇယူႇၼႂ်းတွင်ႉၼႆႉ 9 လိူၼ် 10 လိူၼ်ၼႃႇ။ ၸရႃႇတုၵ်ႉၶ တင်ႈတႄႇလဵၵ်ႉလဵၵ်ႉၵေႃႈထဝ်ႈဢႃႈ ထဝ်ႈလိူဝ်ဢၼ်ၶွၼ်ႈယူႇၼႂ်းတွင်ႉၼႃႇ။ မၼ်းၸင်ႇ ပေႃးဝႃႈမၼ်းၶႂ်ႈၵိၼ်ၼူမ်းၵေႃႈႁႆႈဢေႈ၊ ပေႃးၵိၼ်ယဝ်ႉၵေႃႈ သမ်ႉၶီႈယဵဝ်ႈၵေႃႈႁႆႈဢေႈ။ ၵွပ်ႈပိူဝ်ႈမၼ်းယူႇယၢပ်ႇၼၼ်ႉၼႃႇ မၼ်းၸင်ႇဢုၵမ်း ၸင်ႇလၢတ်ႈၵမ်းၼူ မၼ်းၸင်ႇၽိုၼ်ႉၸင်ႇၶွမ်ႈတေႃႇလူး။ ပေႃးႁႆႈၵေႃႈ ပိူၼ်ႈၸင်ႇတေႁူႉၼၼ်ႉၼႃႇ မႄႈမၼ်းၸင်ႇတေႁူႉ ဢေႃႈ မၼ်းၶႂ်ႈယၢၵ်ႈၼူမ်းမၼ်းၼႆႉ ပၼ်မၼ်းၵိၼ်ၼူမ်း။ ပေႃးၵိၼ်ယဝ်ႉ သမ်ႉၶီႈသမ်ႉယဵဝ်ႈ မၼ်းၵေႃႈယူႇယၢပ်ႇဢႃႈ မၼ်းၵေႃႈႁႆႈဢႃႈ ၵမ်းၼၼ်ႉ တေလႆႈၸႅတ်ႈပၼ်။ ဢၼ်ၼႆႉ တုၵ်ႉၶတင်ႈတႄႇမိူဝ်ႈၵိူတ်ႇဢွၵ်ႇမႃးၵေႃႈ ပိူၼ်ႈပေႃးႁွင်ႉဝႃႈထဝ်ႈ ဝႃႈၼၼ် ထဝ်ႈလိူဝ်ၶွၼ်ႈယူႇၼႂ်းတွင်ႉဝႃႈ။ ၵိူတ်ႇဝၼ်းၵေႃႈ ထဝ်ႈဝၼ်းၼႃႇ၊ ၵိူတ်ႇ 10 ဝၼ်းၵေႃႈ ထဝ်ႈ 10 ဝၼ်းၼႃႇ၊ တေႃႇထိုင်ပေႃးလိူၼ်မႃးၼႆႉၵေႃႈ ၽိုၵ်းၶွမ်ႈၽိုၵ်းၵၢၼ်း ႁဝ်းမႃးၸဵၼ်ၸႃး ၶတ်းၸႂ်တူၺ်းလီလီၼၼ်ႉ ဢၼ်ႁဝ်းမီးလုၵ်ႈမီးလၢၼ်ၼၼ်ႉ ၸွင်ႇမၼ်းတေပဵၼ် သလူတ်ႇသင်ႇဝဵၵ်ႈ ၵေႃႈဢမ်ႇႁူႉ။ ဢၼ်ႁဝ်းၶႂ်ႈလႆႈလုၵ်ႈလႆႈလၢၼ်ၼၼ်ႉ ႁဝ်းသမ်ႉႁူမ်ႁူမ်ၸူမ်းၸူမ်း ယိၼ်းလီမၼ်းယူႇ တၢင်ႇၸိုဝ်ႈတၢင်ႇသဵင် ၼင်ႇႁိုဝ်ပေႃးတေလီဢၢၼ်ႇလီ လီႁွင်ႉၼၼ်ႉ ႁူမ်ၸူမ်းဝႆႉ။ ဢေႃႈ ၵၢၼ်ၵိူတ်ႇပဵၼ်လုၵ်ႈဢွၼ်ႇ ၵၢၼ်ၵိူတ်ႇမႃးတႄႇပတိသၼ်ႇထိၼႆႉၵေႃႈ ပဵၼ်တုၵ်ႉၶယဝ်ႉၼေႃႈ ၼႆ။ တႃႇတေမၼ်းဢဝ်မႃးၶဝ်ႈပဵၼ် ၶႂၢမ်းသလူတ်ႇသင်ႇဝဵၵ်ႈ ပေႃးၶႂ်ႈမီး မၼ်းပေႃးႁူမ်ၸူမ်းဝႆႉဢွၼ်တၢင်း ပေႃးတေဢၢၼ်ႇႁဵတ်းပွႆႇႁဵတ်းလၢမ်း ဝႆႉထႃႈယဝ်ႉ။ ဢၼ်ဝႃႈတေၵိူတ်ႇဢိမ်ႇဝိူဝ်ႇ ဢေႃႈ ၵဝ်ၵေႃႈပဵၼ်ၸိူင်ႉၼႆမႃးလူးၼႆႉ တွင်ႈတၢင်းလုၵ်ႈဢွၼ်ႇၼႆႉ ၼႂ်းတွင်ႉၼႆႉ သမ်ႉတေၵႃႈႁိုဝ် ၵိူတ်ႇမႃးၼႆႉၵေႃႈ ပေႃးတုၵ်ႉၶယဝ်ႉဢႃႈ။ ပဵၼ်လုၵ်ႈဢွၼ်ႇၼႆႉၵေႃႈ ၵႂႃႇၸူဝ်ႈတီႈၽိုၵ်းၶွမ်ႈၽိုၵ်းၵၢၼ်ၵေႃႈ လႆႈၵေႃႈဢမ်ႇငၢႆႈငၢႆႈ။ ပေႃးၵၢၼ်ၼႆႉ သမ်ႉတေလႆႈၽိုၵ်းယၢင်ႈၽိုၵ်းပႆထႅင်ႈ၊ လိူဝ်သေၼၼ်ႉၼႆႉ သမ်ႉတေလႆႈၽိုၵ်းဢူႈၽိုၵ်းၸၢတ်ႈၽိုၵ်းၸႃထႅင်ႈ။ ပေႃးပဵၼ်လုၵ်ႈဢွၼ်ႇၼႆႉ ပေႃးပိူၼ်ႈမႃးၶၢႆၶွင်လႅၼ်ၵေႃႈ သမ်ႉၶႂ်ႈလႆႈယူႇ၊ မၼ်းပေႃးတေဢဝ်ၶွင်ၶွၼ်ႈလွင်ပၼ်ၶဝ်ၵေႃႈ ၶဝ်ဢမ်ႇမေႃလဵၼ်ႈ။ မဵဝ်းလုၵ်ႈဢွၼ်ႇလဵၼ်ႈၵေႃႈ ၶဝ်ၵေႃႈၸိူၵ်ႈလဵၼ်ႈၼႃႇ။ ဢၼ်ၼႆႉ ပေႃးဢမ်ႇလႆႈၵေႃႈ သမ်ႉပဵၼ်တုၵ်ႉၶ ပဵၼ်ၼမ်ႉႁူၼမ်ႉတႃၼၼ်ႉ လုၵ်ႈဢွၼ်ႇၵေႃႈ။ မၢင်ပွၵ်ႈ ပေႃးၶွၼ်ႈမႃးၶၢႆၶူဝ်းလုၵ်ႈဢွၼ်ႇၼႆႉ မၼ်းပေႉသိုဝ်ႉပၼ်ၼႆႉ ႁဵတ်းႁႃၼႃႈ ႁဵတ်း ဢဝ်ပႆတၢင်ႇတီႈတၢင်ႇတၢင်းဢႃႈၼႆႉ ပေႃးလူဝ်ႇပိၵ်ႉၽၵ်းတူဝႆႉယဝ်ႉၼႃႇ။ ပေႃးပိူၼ်ႈမႃးၶၢႆၶွင်လႅၼ်ၼႃႇ ၵႃႈၼႆႉ ပဵၼ်ဝၢဝ်ႈပဵၼ်သၢဝ်မႃးၼႆႉၵေႃႈ တုၵ်ႉၶမိူၼ်ဝၢဝ်ႈမိူၼ်သၢဝ် မၼ်းဝႃႈၵေႃႈႁူႉယူႇၼၼ်ႉ။ ၶႂ်ႈလႆႈၵေႃႉၼိုင်ႈ ပိူၼ်ႈသမ်ႉႁႂ်ႈဢဝ်ၵေႃႉၼိုင်ႈ ပိူၼ်ႈႁွင်ႉမႃး လေႃႇဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈဝႃႈ မႃး လေႃႇဢမ်ႇပဵၼ်ၸႂ်ၶႄႇ လုၵ်ႈတဝ်ႈဢမ်ႇပဵၼ်ၸႂ်ပေႃႈမႄႈၼႆဝႃႈ။ ၶႂ်ႈလႆႈၵေႃႉၼိုင်ႈ သမ်ႉလႆႈၵေႃႉၼိုင်ႈဢႃႈ။ ဢၼ်ၼႆႉၵေႃႈပဵၼ်တုၵ်ႉၶဝႃႈၼၼ်ႉ။ ႁွင်ႉဝႃႈ မိူဝ်ႈပဵၼ်ဝၢဝ်ႈပဵၼ်သၢဝ်ပဵၼ်ၼုမ်ႇၼၼ်ႉ တႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ ဢမ်ႇၸႂ်ႈၵေႃႉလဵဝ်ဢႃႈလူး၊ ပေႃးယူႇၵေႃႉလဵဝ်တႄႉၵေႃႈ ၶႂ်ႈယူႇၸိုဝ်ႈ ၵိၼ်ၸိုဝ်ႈ ၼွၼ်းၸိုဝ်ႈၼႆႉ ပေႃႈမႄႈၵေႃႈ ဢမ်ႇဝႃႈဢမ်ႇထႃႈ ဝႃႈၵေႃႈဝႃႈၸိူင်ႉၼၼ်ၵူၺ်း ပဵၼ်လုၵ်ႈလူး။ ၵမ်းၼႆႉ ပေႃးမီးၵေႃႉမီးၵူႈမႃးယဝ်ႉ ပေႃးၶၢၼ်ႉၵေႃႈ ဢမ်ႇလႆႈဢႃႈ၊ ႁဝ်းပႆႁဵတ်းၶိူၺ်းပိူၼ်ႈ ႁဝ်းသမ်ႉၶၢၼ်ႉၼႆၵေႃႈ ပိူၼ်ႈတေၸင်းႁဝ်းဢႃႈ၊ ႁဝ်းပႆႁဵတ်းပႂ်ႉပိူၼ်ႈၼႆ ႁဝ်းသမ်ႉၶၢၼ်ႉၵေႃႈ ပိူၼ်ႈၸင်းႁဝ်းဢႃႈ။ ပေႃးၶႂ်ႈၵိၼ်ႁႅင်း လုၵ်ႈၸၢႆး လုၵ်ႈႁၵ်ႉလုၵ်ႈပႂ်ႉၼၼ်ႉၼႃႇ၊ ပေႃးၶႂ်ႈၵိၼ်ႁႅင်းလုၵ်ႈယိင်း ႁႅင်းလုၵ်ႈႁၵ်ႉလုၵ်ႈၶိူၺ်းၼၼ်ႉၼႃႇ။ ထုင်ႉၸၢမ်ႇၶွင်လေႃးၵႃႉ မၼ်းပဵၼ်ၸိူင်ႉၼၼ်။ ၵေႃႉလဵဝ် ဢမ်ႇၸႂ်ႈဢႃႈၼႃႇ ပဵၼ်သွင်ၵေႃႉၼႃႇ။ ၵမ်းၼႆႉ လူဝ်ႇႁဵတ်းလူဝ်ႇႁႃၼႃႇ၊ ပေႃးယူႇယူႇၵၼ်ပႆၼႆႉ ပေႃးဢမ်ႇမီးလုၵ်ႈမီးလၢၼ် ၵႆႉၽိတ်းၵၼ်ၼႃႇ ၵမ်းၼႆႉ။ ပေႃးဢမ်ႇမီးလုၵ်ႈ ဢမ်ႇလႆႈဢႃႈ ၶဝ်တေပႅတ်ႈၵၼ်ၼႃႇ။ ထိုင်တီႈမီးလုၵ်ႈမီးလၢၼ်မႃးၼႆႉၵေႃႈ မၼ်းမီးၵေႃႉလဵဝ် ၵမ်းၼႆႉ လူဝ်ႇလႆႈၶတ်းၸႂ်လိူဝ်ၵဝ်ႇဢႃႈ။ လေႃးၽ ဢၼ်တီႈယၢမ်ႈမီးဢိတ်းၵေႃႈ မီးၼမ်ဢႃႈ။ ဢၼ်ၼႆႉ မၼ်းလႆႈငိုၼ်းၼမ် ပိူၼ်ႈၶၢႆႁႅင်းလီၼႆႉၵေႃႈ လူဝ်ႇလႅၼ်ႈဢႃႈ လူဝ်ႇႁႃ လူဝ်ႇသိုဝ်ႉ လူဝ်ႇၵႃႉ လူဝ်ႇၶၢႆဢႃႈ။ ထုၵ်ႇတီႈပႆမိူင်းပိူၼ်ႈၵေႃႈ ပႆဢႃႈ ၵမ်းၼႆႉ။ ၵွပ်ႈပိူဝ်ႈလေႃးၽၼၼ်ႉၼႃႇ။ ပေႃးဢမ်ႇလႆႈမိူၼ်ၸႂ်မႃးၼႆႉ သမ်ႉပဵၼ်တေႃးသ ၸႂ်လမ်ၸႂ်ၵမ်ဢႃႈ မေႃးႁ။ လပ်းသိင်ႇၽိတ်းဝႃႈ ဢၼ်ၸဝ်ႈၵဝ်ႇႁဵတ်းႁႃယူႇမိူဝ်ႈလဵဝ်ၼႆႉ ၽိတ်းဢႃႈ ထုၵ်ႇဢႃႈ၊ ၸွင်ႇမၼ်းၶဝ်ႈၼႂ်းသိၼ်ၼႂ်းထမ်း ၸွင်ႇမၼ်းၽိတ်းသိၼ်ၽိတ်းထမ်းဢႃႈ ဢမ်ႇႁူႉသင်ဢႃႈ လူဝ်ႇလႆႈငိုၼ်းၵေႃႈယဝ်ႉ။ မႃႇၼ တိတ်ႉထိဝႃႈ ယုမ်ႇဝႃႈ ဢေႃႈ ၵဝ်ၼႆႉ မေႃႁဵတ်းမေႃႁႃ။ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးထိုင်မိူဝ်ႈထဝ်ႈမိူဝ်ႈၵႄႇမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဢၼ်ၼႆႉ ၸရႃႇတုၵ်ႉၶႃႇၼႆႉ ပေႃးၵႂၢမ်းတႆးၼႆႉ ႁွင်ႉဝႃႈၵိူင်းဝႃႈ၊ ပေႃးၵႂၢမ်းၶိုၼ်ၼႆႉ ႁွင်ႉဝႃႈလွင်ႈဝႃႈ။ မိူၼ်လိူၼ်လွင်ႈၼၼ်ႉၼႃႇ။ ပေႃးမူၼ်းမႃးယဝ်ႉၼႆ ၵွႆႈၵွႆႈဝၢင်း ဝၢင်း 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 ဝၢင်းၼႆၵေႃႈ ပေႃးလိူၼ်လပ်းၵေႃႈ လပ်းပႅတ်ႈဢႃႈ။ ႁဝ်းၵေႃႈမိူၼ်ၵၼ်ၼႃႇ၊ ၵိူတ်ႇမႃးၵေႃႈ ႁူႉတၢင်းၼႃႈၼႆႉ တေလႆႈထဝ်ႈဢႃႈ။ ဝၼ်းၸဝ်ႉၸဝ်ႉမႃးၵေႃႈ ၵႃႈၵႃႈတေလႆႈလပ်းပႅတ်ႈ မိူၼ်လိူၼ်လပ်းၼၼ်ႉ။ မၼ်းတေလွင်ႈပႅတ်ႈ မၼ်းတေလႅမ်ပႅတ်ႈၼၼ်ႉ မၼ်းတေလပ်းပႅတ်ႈၼႃႇ။ ထိုင်တီႈသုတ်းထၢႆႉမႃးၵေႃႈ တေပဵၼ်ၸိူင်ႉၼႆ။ ဢၼ်ၼႆႉႁွင်ႉဝႃႈ တုၵ်ႉၶသၸ်ႉၸႃႇတၢင်းၼွၵ်ႈ။ ႁဝ်းၵေႃႈတေလႆႈထွမ်ႇလႆႈယိၼ်းယူႇ ၼႂ်းထမ်ႇမၸၵ်ႉၼၼ်ႉ၊ တႄႇဝႃႈ တေပွင်ႇၸႂ် ဢမ်ႇပွင်ႇၸႂ်တႄႉၵေႃႈ ဢမ်ႇႁူႉ။ ၵႂၢမ်းမၢၼ်ႈႁွင်ႉဝႃႈ ထမ်ႇမသဵတ်ႈၸႃႇၼၼ်ႉ။ ၸုမ်းထမ်ႇမသဵတ်ႈၸႃႇ ပိူၼ်ႈၵႆႉမႃးႁေႃးၵၼ်ၼေႃႈ။ ဝႃႈၵပ်းၵၢႆႇလူၺ်ႈလွင်ႈ ဢရိယသၸ်ႉၸထမ်ႇတင်းသီႇၼၼ်ႉ။ ၵမ်းၼႆႉ တုၵ်ႉၶသၸ်ႉၸႃႇ တီႈမၼ်းႁၼ်လႆႈ ဢမ်ႇဝႃႈလဵၵ်ႉဝႃႈထဝ်ႈဝႃႈၼုမ်ႇဢႃႈ၊ ပေႃးႁဝ်းၼင်ႈၵေႃႈ တိုၼ်းႁၼ်ၵမ်းလဵဝ်ဢႃႈ။ ဢၼ်ႁဝ်းႁႃၼႆႉ ႁဝ်းလူဝ်ႇႁႃၼႆႉ။ တုၵ်ႉၶသၸ်ႉၸႃႇ တၢင်းၼႂ်းၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်ၼၵ်းၸိူဝ်းၼႆႉ ဢၼ်ၶႅင်ၸိူဝ်းၼႆႉ ဢၼ်ၼႆႉပဵၼ်တုၵ်ႉၶသၸ်ႉၸႃႇ တုၵ်ႉၶတီႈဢၼ်မၼ်းမီးတႄႉ။ ပေႃးႁဝ်းၼင်ႈပႆၵေႃႈ ႁဝ်းႁၼ်ၼၼ်ႉၼႃႇ။ ၶႂ်ႈလႆႈယူႇႁႃႉ ဢမ်ႇၶႂ်ႈပူၼ်ႉၼႃႇ တုၵ်ႉၶၼႆႉ။ ပေႃးၶႂ်ႈပူၼ်ႉၵေႃႈ တူၺ်းႁႂ်ႈမၼ်းသုတ်းသုတ်း။ မိူၼ်ႁဝ်းတင်ႈၼမ်ႉဢႃႈ တင်ႈႁႂ်ႈမၼ်းၽွတ်ႈၽွတ်ႈ။ မိူၼ်ႁဝ်းႁုင်ၶဝ်ႈဢႃႈ သူၼ်းၾႆးမၼ်းလီလီ ႁုင်ႁႂ်ႈမၼ်းပေႃးသုၵ်းၶဝ်ႈၼၼ်ႉ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈႁၢႆပႆဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ပဵၼ်တုၵ်ႉၶသၸ်ႉၸႃႇ။ ဢၼ်ၼႆႉ တုၵ်ႉၶသၸ်ႉၸႃႇ တီႈမၼ်းမီးတီႈသမ်ၽတ်းလႆႈ မီးၵူႈၵေႃႉ ဢမ်ႇဝႃႈၸဝ်ႈသၢင်ႇ ဢမ်ႇဝႃႈသႃႇမၼဵၼ်ၶဝ် ဢမ်ႇဝႃႈၽိၵ်ႉၶု ဢမ်ႇဝႃႈဢုပႃႇသၵ ဢုပႃႇသိၵႃႇ ပေႃႈၶၢဝ်မႄႈၶၢဝ်ၶဝ်ၵေႃႈ ဢမ်ႇဝႃႈလဵၵ်ႉဝႃႈၼုမ်ႇဢႃႈ တင်ႈတႄႇ 7 ၶူပ်ႇၼႆႉ မၼ်းတိုၼ်းတေလႆႈမီးသုၼ်ႇလႆႈသုၼ်ႇပဵၼ် သႃမၢတ်ႈတႃႇတေပဵၼ်ၽြႃးဢရိယပုၵ်ႉၵလလႆႈ တင်ႈတႄႇ 7 ၶူပ်ႇၵေႃႈႁဵတ်းလႆႈ။ တြႃးၼႆႉ ဢမ်ႇၸႂ်ႈဝႃႈႁဝ်းထဝ်ႈမႃးၵေႃႈႁဵတ်း ဢမ်ႇၸႂ်ႈ။ ႁဝ်းၼုမ်ႇမူႇၵေႃႈ ဢမ်ႇလီႁဵတ်း ဢမ်ႇၸႂ်ႈ။ မၼ်းပဵၼ်ၵၢၼ်လီၵၢၼ်မျၢတ်ႈၼႆႉ 7 ၶူပ်ႇယင်းလီႁဵတ်းၼၼ်ႉၼႃႇ။ ယင်းပဵၼ်ၽြႃးဢရႁၼ်လႆႈၼေႃႈ။ မိူဝ်ႈပၢၼ်ၽြႃးပုတ်ႉထၸဝ်ႈႁဝ်းၼၼ်ႉ မီးလၢႆၸဝ်ႈလၢႆတွၼ်ႈၼေႃႈ။ တင်ႈတႄႇၸဝ်ႈပၼ်ႇတိတ ၸဝ်ႈသိမ်ႇပလိ ဢၼ်ၼႆႉ ၸဝ်ႈတိသၸဝ်ႈၼႆႉ ၶဝ်ၵေႃႈပဵၼ်ၽြႃးဢရႁၼ် တင်ႈတႄႇလဵၵ်ႉလဵၵ်ႉဢၼ်ၼၼ်ႉ တင်ႈတႄႇဢႃႇယု 7 ၶူပ်ႇဢႃႈ ပဵၼ်ၽြႃးဢရႁၼ်ၼၼ်ႉ။ ၵမ်းၼႆႉ သမုတယသၸ်ႉၸႃႇ သမ်ႉမီးသွင်ဢၼ်မႃးၵေႃႈ သမုတယသၸ်ႉၸႃႇ တၢင်းၼွၵ်ႈလႄႈတၢင်းၼႂ်း ၼႂ်းရူႇပထမ်းလႄႈၼႃႇမထမ်း။ သမုတယသၸ်ႉၸႃႇ ၼႂ်းရူႇပထမ်းၼၼ်ႉၼႆႉၵေႃႈ ဢဝ်တင်ႈတႄႇ လေႃးၽ တေႃးသ မေႃးႁ မႃႇၼ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၼၼ်ႉၼႃႇ ၵုၵ်ႉၵုတ်ႉၸ ထိၼမိတ်ႉထၼႃႇ ႁိရိဢေႃးတပ်ႉပၼႃႇ ၼႂ်းၵိလေႇသႃႇ 10 ပြၵၢၼ်ၼၼ်ႉ။ ဢၼ်ၼၼ်ႉ ၵမ်းၼႆႉ ၼႂ်းၵိလေႇသႃႇ ဢၼ်လႂ်ၸၢင်ႈပတိပတ်ႉၵမ်တႄႉတႄႉၼႆႉ မၼ်းပဵၼ်ဢတ်ႉတၼၼ်ႉၵမ်းလဵဝ်။ ဢတ်ႉတလႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ၵူၺ်းၵႃႈ ပဵၼ်ဢတ်ႉတၼမ်းၼႃႈ။ ဢတ်ႉတဝႃႈ ပဵၼ်ႁူဝ်ၵူ ပဵၼ်ၶႃၵူ ပဵၼ်မိုဝ်းၵူ ပဵၼ်တူဝ်ၵူ ပဵၼ်ၵူၼ်ႈၵူ ပဵၼ်တွင်ႉၵူ ပဵၼ်ၸႂ်ၵူ ပဵၼ်ၸဵပ်းၵူၼႆႉ ဢၼ်ၼၼ်ႉၼႃႇ ပဵၼ်တူဝ်သမုတယသၸ်ႉၸ ပဵၼ်ႁဵတ်ႇၶွင်တုၵ်ႉၶသဵင်ႈသဵင်ႈဢႃႉ။ ဢၼ်ၼႆႉ ပေႃးႁဝ်းၼင်ႈၼႆႉ မၼ်းတေႁၼ်ၼႃႇ။ ပေႃးဢမ်ႇႁၼ်ၸဵပ်းၵေႃႈ ဢမ်ႇႁၼ်မၼ်းၼႃႇ၊ ပေႃးႁၼ်ၸဵပ်းၵေႃႈ ႁၼ်ၵဝ်ဢႃႉ။ ႁူဝ်ၵဝ်ၸဵပ်း ၶႃၵဝ်ၶိုၼ်ႈ ဢႅဝ်ၵဝ်ၸဵပ်း တွင်ႉၵဝ်ၸဵပ်း ႁူဝ်ၵဝ်ၼႆႉ ႁူဝ်ၸဵပ်း ႁူဝ်ၼႆႉပဵၼ်သမုတယသၸ်ႉၸ ပဵၼ်ႁဵတ်ႇၶွင်တုၵ်ႉၶ။ ဢၼ်ၸဵပ်းၼႆႉ ပဵၼ်ၽွၼ်းတုၵ်ႉၶ၊ ၵူၼ်ႈၸဵပ်း ၵူၼ်ႈၼႆႉ ပဵၼ်ႁဵတ်ႇတုၵ်ႉၶ။ ၸဵပ်းၼႆႉ ပဵၼ်ၽွၼ်းတုၵ်ႉၶ၊ တွင်ႉၸဵပ်း တွင်ႉၼႆႉ ပဵၼ်ႁဵတ်ႇတုၵ်ႉၶ၊ ၸဵပ်းၼႆႉ ပဵၼ်ၽွၼ်းတုၵ်ႉၶ။ ၶႃၸဵပ်း ၶႃၼႆႉ ပဵၼ်ႁဵတ်ႇတုၵ်ႉၶ၊ ၸဵပ်းၼႆႉ ပဵၼ်ၽွၼ်းတုၵ်ႉၶ။ ၸႂ်တီႈၶႃၼႃႇ ၸႂ်ၸဵပ်း ၸႂ်သႅပ်ႇၼႃႇ လိူဝ်ဢွၵ်းလိူဝ်ၸႂ်ၼႃႇ။ ၸႂ်ၼႆႉ ပဵၼ်ႁဵတ်ႇတုၵ်ႉၶ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇၼၼ်ႉ ပဵၼ်ၽွၼ်းၶွင်တုၵ်ႉၶ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ မီးၵဝ်ၵႅၼ်ႇၸဵပ်းလိူဝ်ပိူၼ်ႈ မီးၵူၵႅၼ်ႇၸဵပ်းလိူဝ်ပိူၼ်ႈၼႆႉ တီႈမၼ်းၸဵပ်းတၢၼ်ႇၵဝ် ပိူၼ်ႈယၢမ်ႈၼင်ႈလူးၼႆႉ မၼ်းၸႂ်ၸဵပ်းမိူၼ်ၵၼ်သဵင်ႈသဵင်ႈဢႃႉ။ တူႈၽႃႉၶဝ်မၼ်းၸဵပ်းယဝ်ႉ သမ်ႉၸႂ်ၼင်ႇၵဝ်ဢႃႉ ၶဝ်ၵေႃႈၸဵပ်းဢႃႉ။ ၵူၺ်းၵႃႈ မၼ်းၸင်ႇႁဵတ်းၸိူင်ႉဢႃႇၼႃႇၽႃႈလိူင်ၼၼ်ႉၼႃႇၼေႃႈ။ ပေႃးတီႈႁွင်ႉၼႆႉ ပိူၼ်ႈၵေႃႈ မၼ်းပေႃးလီတူၺ်းလူး သိၼ်သမ်ႉၼမ်လိူဝ်ပိူၼ်ႈၼေႃႈ။ ပေႃးပဵၼ်ဢုပႃႇသၵ ဢုပႃႇသိၵႃႇၵေႃႈ မိူၼ်ၸိူင်ႉၼၼ်ၼႃႇ ဢႃႇၼႃႇၶူဝ်ၶၢဝ်ၼၼ်ႉၼႃႇၼေႃႈ။ ႁဝ်းတီႈႁွင်ႉသႂ်ႇပိူၼ်ႈၵေႃႈ ပိူၼ်ႈမႃးႁၼ်ႁဝ်းၵေႃႈ လီဢၢႆပိူၼ်ႈၼၼ်ႉ မၼ်းၸင်ႇႁဵတ်းၸိူင်ႉလႄႈ ဢွတ်းဢဝ်ၼၼ်ႉၼႃႇ။ မၼ်းၵေႃႈၸဵပ်းမိူၼ်ၵၼ်ၼႃႇ ၵူၺ်းၵႃႈ ႁဝ်းတေဢွတ်းလႆႈ ဢမ်ႇဢွတ်းလႆႈ ၶၢမ်ႇလႆႈ ဢမ်ႇၶၢမ်ႇလႆႈ။ ပေႃးဢွတ်းလႆႈၵေႃႈ ပဵၼ်တႅင်ႇၶမ်းဝႃႈ ဢွတ်းလႆႈၵေႃႈ ပဵၼ်တုမ်ႇမႆႉဝႃႈ။ ပေႃးမၼ်းပဵၼ်ၶမ်းၸႅတ်ႈၼၼ်ႉဝႃႈၼၼ်ႉ ၽဝ်ၵိုဝ်းၽဝ်ဢႃႉ မၼ်းတိုၼ်းပဵၼ်ၶမ်းဝႃႈ။ ဢၼ်ၵႅၵ်ႉမၼ်းၼႆႉ တေႁၢႆပႅတ်ႈသဵင်ႈသဵင်ႈဝႃႈ လိူဝ်ဢၼ်တႄႉမၼ်းၵူၺ်းဝႃႈ။ ၶမ်း 1 ဝၢတ်ႇၵေႃႈ တေပဵၼ်ယူႇ 1 ဝၢတ်ႇၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ဢွတ်းလႆႈၵေႃႈ ပဵၼ်တႅင်ႇၶမ်းဝႃႈ၊ ဢွတ်းလႆႈၼႆႉၵေႃႈ ပဵၼ်တုမ်ႇမႆႉဝႃႈ။ တုမ်ႇမႆႉၼႆႉ မၼ်းၶႂ်ႈမီးလွၼ်ႉမီးၵႅၼ်ႇ ၶႂ်ႈၶႅင်ၵႃႈႁိုဝ်ၵေႃႈယဝ်ႉဢႃႉ၊ ပေႃးဝႃႈမၼ်းၺႃးၾႆးသုမ်ႇ ၾႆးသုမ်ႇၾႆးၵေႃႈ ပဵၼ်တဝ်ႇမူတ်းဢႃႉ မၼ်းမီးႁႅင်းဢႃႉ။ ပေႃးဢွတ်းလႆႈၵေႃႈ ပဵၼ်တေႃမႆႉၼၼ်ႉၼႃႇ ပဵၼ်တုမ်ႇမႆႉၼၼ်ႉၼႃႇ။ ပေႃးဢွတ်းလႆႈၵေႃႈ ပဵၼ်တႅင်ႇၶမ်းၼၼ်ႉၼႃႇ။ မၼ်းမီးတီႈႁဝ်းဢွတ်းလႆႈၵၼ်ၼင်ႇၵဝ်ႇ။ ၵဝ်ၼၼ်ႉၵေႃႈမီးၼၼ်ႉၼႃႇ၊ ၵဝ်ၼၼ်ႉၼႃႇ ဢၼ်ၵူၼၼ်ႉၼႃႇ ပဵၼ်ႁဵတ်ႇတုၵ်ႉၶ။ ဢၼ်ၸဵပ်းၼၼ်ႉၼႃႇ ပဵၼ်ၽွၼ်းၶွင်တုၵ်ႉၶ။ ႁဵတ်ႇတုၵ်ႉၶၼႆႉ ပဵၼ်တူဝ်သမုတယသၸ်ႉၸၼၼ်ႉၼႃႇ၊ ၽွၼ်းတုၵ်ႉၶၼၼ်ႉ ပဵၼ်တုၵ်ႉၶသၸ်ႉၸၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးၼင်ႈလပ်းတႃႁႃၼၼ်ႉ ႁႃၸဵပ်းဢႃႉ ႁူႉႁဵတ်ႇၶွင်ၸဵပ်းဢႃႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ သၼ်ႇဝႆၶူမ်တႆၸိူဝ်းၼႆႉ ပဵၼ်တုၵ်ႉၶသၸ်ႉၸ။ ႁႃၼႆႉ ႁႃတုၵ်ႉၶ ႁၼ် ဢေႃႈ ဢၼ်တီႈၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၼႆႉၵေႃႈ ပိူဝ်ႈႁၼ်ၽိတ်း ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းလူးၼႆႉ ႁူႉဢႃႉ ၵမ်းၼႆႉ။ ပေႃးမီးႁူဝ်ၵေႃႈ မီးၸဵပ်းဢႃႉ၊ မီးၶႃၵေႃႈ မီးၸဵပ်းဢႃႉ၊ မီးမိုဝ်းၵေႃႈ မီးၸဵပ်း၊ ပေႃးယူႇမႃး မၼ်းမီးၵေႃႈ တီႈတႄႉမၼ်းမီး။ ပေႃးဝႃႈ မၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇသင်ႇလႆႈလူး၊ မၼ်းသမ်ႉသင်ႇလႆႈၼၼ်ႉၼႃႇ။ ႁႃႁၼ် ပေႃးႁၼ်ႁဵတ်ႇမၼ်းယဝ်ႉၵေႃႈ ႁႂ်ႈတတ်းဢႃႉ။ တတ်းဢၼ်ဝႃႈၼၼ်ႉ ဢဝ်ဢၼတ်ႉတတတ်းဢႃႉ၊ ဢၼ်ႁဝ်းဝႃႈဢၼတ်ႉတ ဢၼတ်ႉတၼၼ်ႉ ဢတ်ႉတသမ်ႉဝႃႈပဵၼ်ၵူၼႃႇ၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈၵူၼႃႇ၊ ဢတ်ႉတသမ်ႉဝႃႈပဵၼ်ႁူဝ်ၵူ ၶႃၵူ မိုဝ်းၵူ တူဝ်ၵူ ၸႂ်ၵူ ၸဵပ်းၵူ ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵူၼႆႉၼႃႇ။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵူ ၶႃၵူ ဢမ်ႇၸႂ်ႈမိုဝ်းၵူ တူဝ်ၵူ ဢမ်ႇၸႂ်ႈၸႂ်ၵူ ဢမ်ႇၸႂ်ႈၸဵပ်းၵူ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵူၵူၺ်း ဢၼတ်ႉတ။ ဢၼ်ၼႆႉႁွင်ႉဝႃႈတတ်း။ ပေႃးဢတ်ႉတတူၵ်းပႆယဝ်ႉၼႆၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈတူၵ်းပႆ။ ၵၢပ်ႈမိူဝ်ႈလဵဝ်ၼႆႉ မၼ်းတေလႆႈဢဝ်ဢတ်ႉတၵွႆဢႃႉ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈပဵၼ်သတ်ႉထႃႇဢရိယႃႇၼေႃႈ။ သတ်ႉထႃႇၽြႃးဢရိယႃႇၼၼ်ႉ ပေႃးလႆႈထွမ်ႇထမ်ႇမတေႇသၼႃႇ ဢၼ်ႁဝ်းႁေႃးမိူဝ်ႈလဵဝ်ၼႆႉၵေႃႈ မၢင်ၵေႃႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆ၊ မၢင်ၵေႃႉၵေႃႈ ၶိုၼ်ႈပဵၼ်ၽြႃးသၵိတႃႇၶၢမ်ႇပႆ ပဵၼ်တြႃးၶိုၼ်ႈၶိုၼ်ႈပႆ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သတ်ႉထႃႇဢရိယႃႇဝႃႈ။ ၵူၺ်းၵႃႈ မိူဝ်ႈၵၢပ်ႈပၢၼ်ႁဝ်းမိူဝ်ႈလဵဝ်ၼႆႉ မၼ်းမီးယဝ်ႉဢႃႉ၊ မၼ်းတေလႆႈဢဝ် ၵွပ်ႈပိူဝ်ႈၵႃႈပၢၼ်မိူဝ်ႈၼၼ်ႉ ပဵၼ်မႁႃသႃဝၵ ဢၵ်ႉၵရသႃဝၵ ပိူၼ်ႈလႆႈသၢင်ႈထႅမ်ပႃႇရမီႇဝႆႉ။ ၵူၺ်းၵႃႈ သမႆၵႃႈႁဝ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ပၵတိသႃဝၵဝႃႈ။ ပၵတိသႃဝၵၼၼ်ႉ တေလႆႈႁၼ်ၸဵပ်း ႁၼ်တုၵ်ႉၶ တေလႆႈႁၼ်ယဝ်ႉႁၼ်ထႅင်ႈ ႁူႉယဝ်ႉႁူႉထႅင်ႈ တူၺ်းယဝ်ႉတူၺ်းထႅင်ႈ။ ပၵတိသႃဝၵၼၼ်ႉ မၼ်းပဵၼ်တုၵ်ႉၶပတိပတပုၵ်ႉၵလဝႃႈ။ မိူဝ်ႈၵူႈပွၵ်ႈၼၼ်ႉ မၼ်းပဵၼ်သုၶပတိပတပုၵ်ႉၵလၼၼ်ႉ။ မိူဝ်ႈလဵဝ်သမ်ႉပဵၼ်တုၵ်ႉၶပတိပတပုၵ်ႉၵလ တေလႆႈႁၼ်တုၵ်ႉၶၼမ်ၼမ် ႁၼ်ၸဵပ်းၼမ်ၼမ်။ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ်တိၵ်းတိၵ်းယဝ်ႉၼႆ ပေႃးဝႃႈ ဢတ်ႉတမၼ်းတူၵ်းပႆလႅဝ်ႉ ၸဵပ်းၼၼ်ႉၵေႃႈႁၢႆ။ ပေႃးၸႂ်ဢတ်ႉတတူၵ်းပႆယဝ်ႉၵေႃႈ ၸဵပ်းၵေႃႈႁၢႆ တုၵ်ႉၶၵေႃႈႁၢႆပႆ။ ပေႃးဝႃႈ တုၵ်ႉၶၸဵပ်းႁၢႆပႆယဝ်ႉၵေႃႈ ၶဝ်ႈပႆပဵၼ်တီႈၼိရေႃးထသၸ်ႉၸႃႇၼႃႇ။ ၼိရေႃးထသၸ်ႉၸႃႇၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ သမ်ႉပဵၼ်ၸိုဝ်ႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ဢၼ်ပဵၼ်ပဵၼ်လူႉလူႉၼႆႉ မၼ်းမီးဢႃႈ။ ပိူၼ်ႈႁွင်ႉဝႃႈ ပဵၼ်ၽလသမႃႇပတ်ႉၼႃႇ။ ပေႃးပဵၼ်ၽြႃးသေႃးတႃႇပၼ်ႇၼႆႉၵေႃႈ ဢၼ်ပဵၼ်ပဵၼ်လူႉလူႉ မၼ်းတေၵိုတ်းပႆၵမ်းၼိုင်ႈဢႃႈ။ ၼႂ်းလူၵ်ႈလေႃးၵလူင်ၼၼ်ႉ ၼႂ်းၵမ်ႇၽႃႇၼၼ်ႉ ဢၼ်တီႈသုၶ ႁိုဝ် ဢၼ်ပဵၼ်လႆႈထူပ်းတြႃးၼႆႉ မၼ်းမီးဢႃႈ။ မၼ်းၵတ်းယဵၼ် ႁွင်ႉဝႃႈ သၼ်ႇတိသုၶ။ မၼ်းမီးဢၼ်ႁွၼ်ႉဢၼ်မႆႈ မီးၸႂ်တိတ်းတႂ်ႈ ၸႂ်တိတ်းၼိူဝ်။ ဢမတၼႆႉၵေႃႈ ႁွင်ႉဝႃႈပဵၼ်ဢမတထၢတ်ႈၼႃႇ။ ဢၼ်ၼၼ်ႉႁွင်ႉဝႃႈပဵၼ်ၼိရေႃးထသၸ်ႉၸႃႇ ပဵၼ်ၼိရေႃးထၼႃႇ။ ၼႆႉ ဢၼ်ၼႆႉႁွင်ႉဝႃႈ ႁႃႁၼ် ယဝ်ႉၵေႃႈ တတ်းထိုင်ၼႆႉ ဢၼ်ႁဝ်းမႃးႁႃယူႇမိူဝ်ႈလဵဝ်ၵေႃႈ ပဵၼ်ၸိူင်ႉၼႆ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းပိၸႃႇရၼႃႇတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁႂ်ႈႁဝ်းႁတ်းၸုၼ်ႉတူဝ် ႁတ်းၸုၼ်ႉၸႂ် ႁတ်းၸုၼ်ႉၸဵပ်း ႁႂ်ႈလႆႈမၼ်းမႃးတီႈတူဝ်ၼႆၵေႃႈ ႁႂ်ႈႁဝ်းဝၢင်းလႆႈတီႈတူဝ်ဝႃႈ ဢေႃႈ မၼ်းၸႂ်ႈတူဝ်ၵူလူးၼႆႉ ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ႁဝ်းဝၢင်းၸႂ်လႆႈဝႃႈ ဢေႃႈ ၸႂ်ၼႆၵေႃႈ ၸႂ်ၵူလူး ဢၼတ်ႉတ။ မၼ်းမႃးတီႈၸဵပ်းၼႆၵေႃႈ ႁဝ်းဝၢင်းၸဵပ်းလႆႈဝႃႈ ဢေႃႈ ၸဵပ်းၼႆၵေႃႈ မၼ်းၸႂ်ႈၵူလူး ဢၼတ်ႉတ။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းတီႈဢၼ်ၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉၸၵ်း။ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းယွတ်ႈ ပဵၼ်လူႉ။ ထမ်းၸႂ်ႁူႉဝႃႈ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းယွတ်ႈ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ပေႃးၸႂ်ႈႁူဝ်ၵူ ၶႃၵူ ပေႃးၸႂ်ႈမိုဝ်းၵူ တူဝ်ၵူ ပေႃးၸႂ်ႈၸႂ်ၵူ ပေႃးၸႂ်ႈၸဵပ်းၵူ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းဝေးလႃးႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိုင်ပူၼ်ႉ တီႈဢၼ်ႁဝ်းႁၼ်ဢဝ် ဝၼ်းၼၼ်ႉ ဢၼ်ပိၸႃႇရၼႃႇၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ် ပိၸႃႇရၼႃႇထိုင်ၸဵပ်းၼၼ်ႉပေႃးသုတ်း ပိၸႃႇရၼႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃးၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁႂ်ႈလႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁႂ်ႈၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸ်ႉၸႃႇ ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. သႃႇထု သႃႇထု။